မႂ်ႇသုင်ၶႃႈ ၶႃႈပဵၼ်ၸၢႆးမဝ်ၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် ၸႃႇဝႃႇသဝိင်းၼႆႉ မၼ်းတေပဵၼ်လွင်ႈ တၢႆႇၼိမိၵ်ႉ တေပဵၼ်လွင်ႈပတ်ႉတူၶႃႈၼေႃႈ။ လွင်ႈၸႃႇဝႃႇသဝိင်းႁဝ်းၵေႃႈၼႆႉ မၼ်းတေယဝ်ႉတီႈတွၼ်ႈ 32 လႆႈၶႃႈၼႃႇ။ ဢူဝ်ႇၶေႇ ဝၼ်းၼႆႉၵေႃႈ ၶႃႈၶဝ်ႈမႃးတူၺ်းၶႃႈၼႃႇ၊ ၶႃႈၶဝ်တေမႃးရၢၼ်းတူၺ်း ဝၼ်းတၢင်းၶႃႈ မၼ်းတေပဵၼ်ႁိုဝ်ဝႆႉၼႃႇ။ ဢူဝ်ႇၶေႇၼေႃႈ ၶႃႈၶဝ်ၵေႃႈတေႁဵတ်းသင်ၼႃႇၼေႃႈ၊ ၵေႃႈႁဝ်းမႃးသႂ်ႇပၼ် 11 ၼႃႇ၊ ၶိုၼ်းမႃးသႂ်ႇပၼ်ၸိုဝ်ႈၼႃႇ ၸၢႆးလၢဝ်ၼႆႉၵေႃႈ ၶိုၼ်းမႃးတဵၵ်းပၼ် ဢႅတ်ႉၼႆႉၵေႃႈ မၼ်းတေဢႅတ်ႉၶဝ်ႈၵႂႃႇၼႃႇ။ ပေႃးႁဝ်းမႃးဝႃႈ ၵရိယႃးၼႆႉၵေႃႈ မၼ်းတေၵရိယႃးပၼ်ၸိုဝ်ႈၼႆႉၼႆႉၵေႃႈ ဢူဝ်ႇၶေႇမူတ်းၶႃႈၼေႃႈ။ ႁဝ်းၵေႃႈမႃးၶဝ်ႈသၢင်ႈလႆႈၶႃႈၼႃႇ။ ဢွၼ်တၢင်းသုတ်း ႁဝ်းတေႁဵတ်းသင်ၼႃႇၼေႃႈ။ ၼႃႇ ႁဝ်းတေမႃးႁဵတ်းသင်ၼႃႇၼႃႇ၊ ၶႃႈတေမႃးတႅမ်ႈမႅတ်ႉထႅတ်ႉ ဢၼ်ႁဝ်းတေသႂ်ႇ တေထႆႇၼႃႇ ၵေႃႈပဵၼ်သတႅင်ႇၶႃႈၼႃႇ ဢိၼ်ႇၼိတ်ႉ ဢႅၵ်ႉသျိၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈၼႆႉ ၶႃႈတေႁဵတ်းသင်ၼႃႇၼႃႇ ၶႃႈတေၵႂႃႇၸႂ်ႉတိုဝ်းသင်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 ၼႃႇၼႃႇ ၶႃႈတေမႃးဝႃႈ ၶႃႈတေမႃးၸႂ်ႉတိုဝ်း JTextField ဢၼ်ပဵၼ် DFIND DFName ၼႃႇ DF ယဝ်ႉၵေႃႈ လႄႇဝႄႇႁႄ DFAGE ၼႆႉႁႄ ယဝ်ႉၵေႃႈ ၶႃႈတေမီးပတၼ်ႇထႅင်ႈသွင်ဢၼ်ၶႃႈၼႃႇ JButton BD ဢႅတ်ႉႁႄတင်း BD ၵရိယႃးၼေႃႈ။ ၸိူဝ်းၼႆႉၼႆႉ ၶႃႈတေဢဝ်ႁဵတ်းပဵၼ် ၵလူဝ်ႇပႄႇပႅတ်ႈမူတ်းၼေႃႈ။ လႅပ်ႈပၼ်ႇၼႆႉၵေႃႈ မိူၼ်ၵၼ်ၶႃႈၼႃႇ။ လႅပ်ႈပၼ်ႇတႄႉ ၶႃႈၵေႃႈမီးဝႆႉ ၶႃႈသမ်ႉလိုမ်းဢဝ်ႁဵတ်းဝႆႉၵေႃႈလႄႈၼေႃႈ။ ဢူဝ်ႇၶေႇ ဝၼ်းၼၼ်ႉၼႆႉၵေႃႈၼႆႉ ၶႃႈတေဝႃႈ လီႇပႄႇၸိူဝ်းၼႆႉၵေႃႈ ဢမ်ႇလူဝ်ႇၶႃႈၼေႃႈ။ လီႇပႄႇတီႈၵေႃႈ ပဵၼ်တွၼ်ႈတႃႇႁဝ်းမႃးၼႄပၼ်ၶေႃႈမုၼ်းၵႄႈၶႃႈလႄႈၼေႃႈ။ ၵေႃႈၼႃႇ DFName DFAGE DFLevel ယဝ်ႉၵေႃႈၼႆႉ မၼ်းတေမီးပတၼ်ႇထႅင်ႈသွင်ဢၼ်ၼႆႉၵေႃႈ BD ၵရိယႃး BD ဢႅတ်ႉ။ ဢူဝ်ႇၶေႇ ယၢမ်းၼႆႉတႄႉ ႁဝ်းတေမႃးႁဵတ်းၵၢၼ် မိူဝ်ႈပေႃးႁဝ်းမႃးတဵၵ်းပၼ် ဢႅတ်ႉပတၼ်ႇၶႃႈလႄႈၼႃႇ ၵေႃႈၶႃႈတေမႃး ၶူင်သၢင်ႈ ဢိၼ်ႇၼိတ်ႉ ဢႅၵ်ႉသျိၼ်ႇ ၶႃႈတေဝႃႈသင် BD ဢႅတ်ႉ တွတ်ႉ သႅတ်ႉ ထႅတ်ႉ ဢမ်ႇၸႂ်ႈၼႃႇ ဢႅတ်ႉ ဢႅၵ်ႉသျိၼ်ႇ လိတ်ႉသၼႃႇ ယဝ်ႉၵေႃႈ ၶႃႈတေႁဵတ်းသင်ၼႃႇ ဢႅၵ်ႉသျိၼ်ႇ လိတ်ႉသၼႃႇ လႆႈၼႄႇ။ ဢူဝ်ႇၶေႇၼႃႇ ၶႃႈတေလၢႆႈႁႂ်ႈမၼ်းပဵၼ် လမ်ႇတႃႇၵႂႃႇ ယဝ်ႉၵေႃႈၼႆႉ ၶႃႈတေႁဵတ်းသင်ၼေႃႈ ၶႃႈၵေႃႈမႃးဢဝ် IND မႃးဢဝ် သထရိင်း ဝႆႉဢွၼ်တၢင်းၵွၼ်ႇၼႃႇ DFIND တွတ်ႉ ၵႅတ်ႉ ထႅၵ်ႉသ် ၼႃႇ သထရိင်း ၼဵမ်း DFName တွတ်ႉ ၵႅတ်ႉ ထႅၵ်ႉသ် ၼႃႇ ယဝ်ႉၵေႃႈ သထရိင်း လႄႇဝႄႇ ၼႃႇ DFLevel တွတ်ႉ ၵႅတ်ႉ ထႅၵ်ႉသ် ယဝ်ႉၵေႃႈ သထရိင်း ၼႃႇ ယဝ်ႉၵေႃႈ မၼ်းတေမီးထႅင်ႈသင်ၼႃႇ ၼဵမ်းၼႆႉ လႄႇဝႄႇႁႄ ဢေႇၶျ် ၼႃႇ DFAGE တွတ်ႉ ၵႅတ်ႉ ထႅၵ်ႉသ် ၼႆၶႃႈၼႃႇ။ ဢၼ်ၸဝ်ႈႁဝ်းဝႃႈ ၵႅတ်ႉ ထႅၵ်ႉသ် ၼႆႉတႄႉၵေႃႈ မၼ်းတေပၼ်ႁဝ်းမႃးၶိုၼ်း သထရိင်း တႃႇသေႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႃႇ IND ၵေႃႈ မၼ်းတေပဵၼ် သထရိင်း ဝႆႉၼႃႇ လႄႇဝႄႇၵေႃႈ မၼ်းတေပဵၼ် သထရိင်း ဝႆႉ ဢေႇၶျ် ၵေႃႈ မၼ်းတေပဵၼ် သထရိင်း ဝႆႉၼႃႇ မၼ်းၵေႃႈတေပဵၼ် သထရိင်း ဝႆႉမူတ်းၶႃႈၼေႃႈ။ သင်ၸိူဝ်ႉၼႆ သီႇဢၼ်ၼႆႉ သီႇဢၼ်သမ်ႉပဵၼ် ဢႅမ်ႇတီႇ ဝႆႉၼႃႇ IND တွတ်ႉ ဢိတ်ႉသ် ပလႅင်ႉ ဢေႃႇ ၼႃႇ ၼဵမ်း တွတ်ႉ ဢိတ်ႉသ် ပလႅင်ႉ ဢေႃႇ လႄႇဝႄႇ တွတ်ႉ ဢိတ်ႉသ် ပလႅင်ႉ ဢေႃႇ ဢေႇၶျ် တွတ်ႉ ဢိတ်ႉသ် ပလႅင်ႉ ၼႃႇ။ သင်ၸိူဝ်ႉသီႇဢၼ်ပဵၼ် ပလႅင်ႉ ဝႆႉၼႆၸိုင် ၶႃႈတေႁဵတ်းသင်ၼႃႇၼေႃႈ ၶႃႈတေဝႃႈ JOptionPane တွတ်ႉ သျူဝ်း ၼႃႇ မႅတ်ႉသဵတ်ႉ တၢႆႇယႃႇလွၵ်ႉ ႁႄ ၶႃႈတေ ၼႃႇ ၶႃႈတေမႃးၼႄပၼ်ၼေႃႈ ၶႃႈတေမႃးၼႄပၼ်တီႈ ၸီႇပၼ်ၼႄႇ ဢူဝ်ႇၶေႇၼႃႇ ဢူဝ်ႇ လႅပ်ႈပၼ်ၼႄႇၶႃႈၼႃႇ လႅပ်ႈပၼ်ၼႄႇ ယဝ်ႉၵေႃႈၼႄႇ ၶႃႈတေမႃးၼႄပၼ် ၼိၵ်ႉသင်ၼႃႇ ၶႃႈတေဝႃႈ ၼႃႇ ၶႃႈတေဝႃႈၼႃႇ ဢေႃႈ ၼႃႇ field ၼႃႇ must be set ၼႃႇ before adding ၼႃႇ before adding to the table ၼေႃႈ။ ယဝ်ႉၵေႃႈၼႆၼေႃႈ တႆႈတႄႇမၼ်းတႄႉၵေႃႈ ၶႃႈဢမ်ႇၶႂ်ႈသႂ်ႇသင်ၼႃႇ မႅတ်ႉသဵတ်ႉတႆႈမၼ်းတႄႉၵေႃႈ ၶႃႈတေဝႃႈ JOptionPane တွတ်ႉ ဢႄႇရႃႇ မႅတ်ႉသဵတ်ႉ ပုင်ႇၸမ်တႆႈၼေႃႈ ယဝ်ႉၵေႃႈ ဝႃႈထၢၼ်ႇၼႃႇ ပေႃးဝႃႈမၼ်းပဵၼ်ၼေႃႈ ပေႃးဝႃႈမၼ်းၸႂ်ႈ ပလႅင်ႉသီႇဢၼ်ယဝ်ႉၼႆၵေႃႈ ၶႃႈၸင်ႇၶိုၼ်းလူင်းမႃးတီႈတႆႈ ၶႃႈတေႁဵတ်းသင်ၼႃႇ ၶႃႈတေမႃးဝႃႈ INT ၼေႃႈ IND int equal to integer dot parseInt ၼႃႇ ယဝ်ႉၵေႃႈ ၶႃႈမႃးဢဝ် IND သႂ်ႇ INT ၼႃႇ level ဢေႃႈ age int equal to integer dot ၼႃႇ parseInt ၼႆႉ ၶႃႈတေမႃးဢဝ် age ၼႆႉသမ်ႉသႂ်ႇၼႃႇ။ သင်ၸိူဝ်ႉမိူဝ်ႈၽွင်းႁဝ်းမႃး parse ၼႆႉၼႆၼႃႇ ပေႃးဝႃႈ IND ၶႃႈ ၼၼ်ႉၵေႃႈ age ၶႃႈၼႆႉ မၼ်းသမ်ႉပဵၼ်ဝႃႈ A B C ၼႆၸိုင် မၼ်းၸၢင်ႈမေႃမီး error ၼႆၵေႃႈ ၶႃႈၵေႃႈတေၵႂႃႇၵႄႈၶႆပၼ် error လႆႈဝႆႉၵမ်းလဵဝ်ၼေႃႈ။ Catch ၶႃႈၵေႃႈ ႁူႉဝႃႈမၼ်းတေပဵၼ်ၵွပ်ႈ number format exception ၼႃႇ။ ပေႃးဝႃႈဢမ်ႇႁူႉၼႆၵေႃႈ ႁဝ်းမႃးဢဝ် exception ႁႂ်ႈယွပ်ႇဝႆႉၵေႃႈလႆႈၼႃႇ။ ပေႃးဝႃႈပဵၼ်ႁိုဝ်ၼႃႇ ပေႃးဝႃႈပဵၼ်ၼႆၼႆ ၶႃႈတေမႃးတႅမ်ႈဝႃႈ EX ၼႆၶႃႈၼႃႇ။ ပေႃးဝႃႈပဵၼ် exception ၼႆၸိုင် ၶႃႈတေပၼ်သင်လႄႈၼႃႇ ၶႃႈတေမႃးပၼ် show message dialog ထႅင်ႈၵူၺ်းၵေႃႈၼေႃႈ။ ၶႃႈသမ်ႉတေမႃးၼႄပၼ် မိူၼ်ၼင်ႇၶႂ်ႈဝႃႈၼႃႇ ၼေႃႈ မိူၼ်ၼင်ႇၶႂ်ႈဝႃႈ I ID or age must ၼေႃႈ must be a numeric value ၼႆႉ ပုၼ်ႈၸမ်ၸႂ်ၼေႃႈ။ ဢူဝ်ႇၶေႇ ပေႃးဝႃႈယဝ်ႉမူတ်းယဝ်ႉၼႆၵေႃႈၼေႃႈ ၶႃႈၶဝ်တေၼေႃႈ ၶႃႈၶဝ်တေမႃးသိုပ်ႇႁဵတ်းၵၢၼ်ဢဝ်ၼႃႇ မႃးသိုပ်ႇႁဵတ်းၵၢၼ်ဢဝ် တေႁဵတ်းသင်ၼႃႇ။ ၵေႃႈႁဝ်းမႃးၶူင်သၢင်ႈ object array ဢၼ်ၵၼ်ၼႃႇ object array ၶႃႈဝႃႈ ရူးၼႆႉၼႃႇ ၵွပ်ႈပိူဝ်ႈသင်ၼေႃႈ ၵွပ်ႈပိူဝ်ႈမိူဝ်ႈၽွင်းႁဝ်းမႃး add ၼႆႉၼႆႉ ႁဝ်းတေလႆႈမႃးဢဝ် object array ႁႂ်ႈ add ၶႃႈၼႃႇ။ မၼ်းပဵၼ် center left ၶႃႈတေႁဵတ်းပႅတ်ႈၵမ်းၼႆႉၼႃႇ ႁဝ်းမႃးတူၺ်းတီႈ center ၼေႃႈ။ မိူဝ်ႈၽွင်းႁဝ်းၶႂ်ႈမႃး add ၼႆႉၼႆႉ ႁဝ်းမႃးဢဝ် object array add သင်ၸိူဝ်ႉႁဝ်း add ၶဝ်ႈၵႂႃႇၼႆၵေႃႈ မၼ်းပေႃးယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆႉ ၶႃႈၵေႃႈတေမႃးၶူင်သၢင်ႈ object array ဢၼ်ၼိုင်ႈၼႃႇ ၶႃႈဝႃႈ ရူးၼႆႉၶႃႈ new object array ႁဝ်းဢမ်ႇတေႁဵတ်း new ၵေႃႈလႆႈၶႃႈၼေႃႈ။ ပေႃးဝႃႈႁဝ်းမႃးၸႂ်ႉ literal ၼႃႇ literal ၼႆႉ ပွင်ႇဝႃႈၼႆႉ ႁဝ်းမႃးၶူင်သၢင်ႈ variable ႁဝ်းမႃးဢဝ်ၵႃႈၶၼ် ၶဝ်ႈၵႂႃႇၼႂ်းမၼ်းၵမ်းလဵဝ်ၼႃႇ။ ၸိူဝ်းဢၼ်ႁဝ်းမႃးၸႂ်ႉတိုဝ်း new ၼႆႉသမ်ႉ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈမၼ်းၸႂ်ႉ literal ၼႃႇ။ ပေႃးဝႃႈႁဝ်းတေမႃးၸႂ်ႉတီႈၼႂ်း add row ၵမ်းလဵဝ်ၼႆၵေႃႈ သင်ၸိူဝ်ႉႁဝ်းမႃးႁဵတ်းၸိူင်ႉ မၼ်းတေၸႂ်ႉဢမ်ႇလႆႈၼႃႇ မၼ်းတေမႃးၼႄပၼ် error ၵေႃႈၼေႃႈ။ မၼ်းဢမ်ႇႁူႉဝႃႈ မၼ်းပဵၼ် array သင်ၼႆၵေႃႈၼႃႇ ႁဝ်းလႆႈၵႂႃႇလၢတ်ႈၼႄ ဝႃႈမၼ်းပဵၼ် object array ၼႆၼႃႇ။ ဢူဝ်ႇၶေႇ ပေႃးၼၼ်ၼႆၵေႃႈၼႆႉ ၶႃႈတေမႃးၼေႃႈ ၶႃႈတေမႃးၶူင်သၢင်ႈၵွၼ်ႇၼေႃႈ ႁဝ်းတေလူဝ်ႇသင်လၢႆလၢႆၼႃႇ ၶႃႈတေမႃး run တူၺ်းဢွၼ်တၢင်းၶႃႈၼႃႇ။ ဢူဝ်ႇၶေႇၼႃႇ ႁဝ်းတေလူဝ်ႇ ID name age level ၵႄႈၶႃႈၼေႃႈ။ ၶႃႈၵေႃႈတေမႃးဝႃႈ ID int ၼေႃႈ name ၼႃႇ IAGE age ယဝ်ႉၵေႃႈ level ပေႃးယဝ်ႉၼႆၵေႃႈ ၶႃႈတေသႂ်ႇၶဝ်ႈၵႂႃႇတီႈၼႂ်း table model ႁဝ်းၵႄႈၶႃႈၼႃႇ။ ဢူဝ်ႇၶေႇၼႃႇ table model ၶႃႈၶၢမ်ႈပႆႇႁဵတ်း global ဝႆႉၼႆၵေႃႈ ၶႃႈတေႁဵတ်းသင်ၼႃႇ ၶႃႈတေမႃးႁဵတ်း global မၼ်းဢဝ်ၼႃႇ။ Global မၼ်းဢဝ်ၼႆၵေႃႈ တေထႆႇၼႃႇ ၶႃႈဝႃႈ table model လႄႈ ၶႃႈတေႁဵတ်း global ဢဝ်ၼႆၵေႃႈ ၶႃႈတေဢဝ်ဢွၵ်ႇမႃးႁႂ်ႈ private ၼႃႇ table model ၼႆၵေႃႈလႆႈၶႃႈၼေႃႈ။ ပေႃးဝႃႈၶၢင်ႈၼၼ်ႉၼႆၵေႃႈ ၶႃႈၶဝ်မႃးဝႃႈ table model dot add row ၶိုၼ်ႈမႃးဢဝ် row လႄႈသႂ်ႇၶဝ်ႈၵႂႃႇၼႃႇ။ ဢူဝ်ႇၶေႇ ဢၼ်ၼၼ်ႉၵေႃႈ ၶႃႈၶဝ်မႃး run တူၺ်းၶႃႈၼေႃႈ။ ဢူဝ်ႇၶေႇၼႃႇ ဝႆႉဝႃႈ ၶႃႈတေမႃးတႅမ်ႈ 11 ၼႃႇ ၸၢႆးၼေႃႈ ထုၼ်းလူႇၼႃႇ ဢႃႇယုမၼ်းမီး 18 ပီၼႃႇ level မၼ်းတေပဵၼ် beginner ၼႆ သင်ၸိူဝ်ႉၶႃႈၶဝ် add မၼ်းၵေႃႈတေ add ၶဝ်ႈမႃးၼႆၶႃႈၼႃႇ။ ဢူဝ်ႇၶေႇ ထႅင်ႈဢၼ်ၼိုင်ႈ ဢၼ်ၶႃႈၶႂ်ႈႁဵတ်းတႄႉၵေႃႈ မၼ်းတေဝႃႈ လွင်ႈ clear ၼႃႇ။ သင်ၸိူဝ်ႉၶႃႈမႃးတဵၵ်းပၼ် clear ၼႆ ၶႃႈၶႂ်ႈမၼ်းမႃးလၢင်ႉပႅတ်ႈၸိူဝ်းမူတ်းမူတ်း ၼႆၵေႃႈ တေႁဵတ်းထိုင်ၼႃႇ။ ၵေႃႈမႃးတီႈ init action ႁဝ်းၼၼ်ႉၼႃႇၼေႃႈ။ ၶႃႈတေမႃးတီႈ init action method ႁႄၼႃႇ။ သင်ၸိူဝ်ႉႁဝ်းတေမႃးတဵၵ်းပၼ် button သင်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  ၶႃႈၶဝ်တေမႃးႁဵတ်းတီႈၼႂ်း init action ၼႃႇ။ ၶႃႈတေဝႃႈ bt clear dot ၼႃႇ add action listener ၶႃႈတေမႃးႁဵတ်းသင်ၼႃႇ။ ၶႃႈၵေႃႈတေဝႃႈ df id dot set text empty string ၼႃႇ df name dot set text empty string ၼႃႇ df level dot set text empty string ယဝ်ႉၵေႃႈ df ၼႃႇ ၶႃႈတေဝႃႈ age ၼႃႇ dot set text empty string ၼႆၵေႃႈလႆႈၶႃႈၼႃႇ။ ပေႃးဝႃႈၶႃႈၶဝ်မႃး run တူၺ်းၼႆ မၼ်းတေပဵၼ်ႁိုဝ်မီးႁိုဝ်။ ဢူဝ်ႇၶေႇၼႃႇ ၶႃႈဝႆႉဝႃႈ ၶႃႈၶဝ်တေမီးဝႆႉ ပုင်ႇၸၢမ်ႇၸၢႆးၼႆၵေႃႈၼေႃႈ ပုင်ႇၸၢမ်ႇၸၢႆး ပုင်ႇၸၢမ်ႇၸၢႆး သင်ၸိူဝ်ႉၶႃႈၶဝ် add တူၺ်းၼႆၼႃႇ မၼ်းတေဝႃႈ ID or age must be numeric value ၼႆၶႃႈၼေႃႈ။ သင်ၸိူဝ်ႉၶႃႈမႃးတဵၵ်းပၼ် clear မၼ်းၵေႃႈတေလၢင်ႉပၼ်ၵႂႃႇၶိုၼ်း တင်းမူတ်းတင်းသဵင်ႈ။ ဢူဝ်ႇၶေႇ ထႅင်ႈဢၼ်သမ်ႉဝႆႉသေ ၶႃႈ add ယဝ်ႉၼႆၶႃႈၼႃႇ ဝႆႉဝႃႈ 11 ၼေႃႈ ၶႃႈတေဝႃႈ ၼေႃႈ ၸၢႆးလၢဝ်းၼႆၼႃႇ 18 ယဝ်ႉၵေႃႈ မၼ်းတေပဵၼ် beginner ၼႃႇ။ သင်ၸိူဝ်ႉၶႃႈၶဝ် add ယဝ်ႉၼႆၸိုင်ၼေႃႈ ၶႃႈၶႂ်ႈမၼ်းမႃးၼႄပၼ် dialog ထႅင်ႈဢၼ်ၼႃႇ confirm dialog ၼႃႇ confirm dialog ၼႆႉ ပွင်ႇဝႃႈၼႆ Do you want to clear the text ၼႃႇ the text after adding ၼႆၼေႃႈ။ ပေႃးဝႃႈဝၢႆးသေသႂ်ႇယဝ်ႉၼႆ ၸွင်ႇမႂ်းၶႂ်ႈလၢင်ႉပၼ်ၼႃႇ text field ၸိူဝ်းၼႆႉႁိုဝ်ၼႆၼေႃႈ။ ပေႃးဝႃႈႁဝ်းဝႃႈ ဢူဝ်ႇၶေႇ yes ၼႆၵေႃႈ မၼ်းတေၵႂႃႇလၢင်ႉပၼ်၊ ပေႃးဝႃႈ no ၼႆၵေႃႈ မၼ်းတေ ၼႃႇ မၼ်းၵေႃႈတေဢမ်ႇလၢင်ႉပၼ်ၼၼ်ႉၼႃႇၼေႃႈ။ ႁဝ်းၵေႃႈတေလႆႈမႃးလၢႆႈပၼ်ထႅင်ႈ။ ဢူဝ်ႇၶေႇ ၶႃႈၵေႃႈတေမႃးႁဵတ်း function ၼႆဢႃႇၼႃႇ ၶႃႈၵေႃႈတေႁဵတ်းထိုင်ႁဵတ်းၼႃႇ ဝႃႈသေ add ပၼ်ယဝ်ႉၼႆၵေႃႈ မၼ်းတေၶဝ်ႈမႃးတီႈၼႂ်းၼႆႉၶႃႈလႄႈၼႃႇ။ ဢၼ်ၼၼ်ႉၵေႃႈ တီႈထႆးၵၼ်ၼႃႇ မၼ်းၵေႃႈတေဢွၵ်ႇမႃးတီႈထႆးၶႃႈၼႆႉၼႃႇ။ ပေႃးဝႃႈၼၼ်ၵေႃႈ ၶႃႈတေႁဵတ်းသင်ၼႃႇ ဝၢႆးသေ add ယဝ်ႉၼႆၵေႃႈ မၼ်းတေပဵၼ်တီႈၼႂ်းၼႆႉၼေႃႈ။ ပေႃးဝႃႈၶႃႈမႃးႁဵတ်းတီႈၼႂ်းၼႆႉၼႆၸိုင်ဝႃႈ ပဵၼ် error ၵေႃႈ မၼ်းတေမႃးၼႆၶႃႈၼႃႇ။ ၶႃႈဢမ်ႇၶႂ်ႈမၼ်းမႃးၼႄ မိူဝ်ႈပဵၼ် error ၼၼ်ႉ ၶႃႈၶႂ်ႈမၼ်းမႃးၼႄ မိူဝ်ႈၽွင်းၶႃႈ add ယဝ်ႉၵူၺ်းၼႆၵေႃႈ ၶႃႈတေမႃးႁဵတ်းၵၢၼ်တီႈထႆးၼႃႇ။ luccessfully adding them. ဢူဝ်ႇၶေႇၼေႃႈ။ ယဝ်ႉၵေႃႈၼႆႉ ၶႃႈတေမီးသင်ထႅင်ႈၼႃႇ။ show confirm dialog ၼၼ်ႉၼႆႉ မၼ်းၵေႃႈတေမီးပၼ်ႁဝ်းၶိုၼ်း INT ၶႃႈၼေႃႈ။ ၼႃႇ test fee test fee ဢူဝ်ႇၶေႇ ၶႃႈတေမႃးၸွၼ်ႈထႅင်ႈ မိူၼ်ၸိူင်ႉၼင်ႇႁဝ်းတေမီးထႅင်ႈၼႃႇ ၼေႃႈ ၼႆႉ ယဝ်ႉၵေႃႈၼႆႉ ၶႃႈတေမီးထႅင်ႈ ဢၼ်ဝႃႈ method overloading မၼ်းတေမီးတင်းၼမ်ၶႃႈၼႃႇ။ ၶႃႈတေမႃးႁႃထႅင်ႈ ဢူဝ်ႇၶေႇ int string int ဢူဝ်ႇၶေႇ string int ၼႆၵေႃႈလႆႈၶႃႈယူႇၼေႃႈ။ ၶႃႈတေဝႃႈ J option pane dot ၶႃႈတေဝႃႈ question message ၼႆၶႃႈၼေႃႈ။ ဢူဝ်ႇၶေႇၼႃႇ ၸႂ်ႈၶႃႈၼႃႇ မၼ်းတေပဵၼ် yes no option ၼႃႇ ၶႃႈတေဝႃႈ yes no option ၼႆၶႃႈၼေႃႈ။ Yes no option ၼႃႇ မၼ်းတေမီး ၵႅၼ်ႇသႂ်ႇၶႃႈ မၼ်းၵေႃႈတေမီး yes လႄႈတင်း no ၵူၺ်းၼႆၶႃႈၼႃႇ။ ဢူဝ်ႇၶေႇ သင်ၸိူဝ်ႉၶႃႈၶဝ်မႃး ရၼ်းတူၺ်းၼႆၸိုင် ပေႃးဝႃႈမၼ်းမႃးၼႄပၼ်ၵေႃႈလႆႈၶႃႈၼေႃႈ။ ၶႃႈတေဝႃႈၼိုင်ႈၼႃႇ 11 လႄႈၶႃႈၼေႃႈ။ ၶႃႈတေၶိုၼ်ႈမႃးသႂ်ႇဝႃႈ ၸၢႆးၼႃႇ ၸၢႆးမိူင်းၼႆၼႃႇ။ ယဝ်ႉၵေႃႈၼႃႇ 18 ႁႂ်ႈၶိုၼ်ႈမႃးဝႃႈ beginner။ သင်ၸိူဝ်ႉၶႃႈၶဝ်မႃးသႂ်ႇယဝ်ႉၼႆၵေႃႈ မၼ်းတေမႃးၼႄပၼ် Do you want to clear the text field after successfully adding them ၼႆၶႃႈၼေႃႈ။ ပေႃးဝႃႈၶႃႈဝႃႈ yes ၼႆၵေႃႈ ၶႃႈတေ clear ပၼ်၊ ပေႃးဝႃႈ no ၼႆတႄႉ မၼ်းတေဢမ်ႇႁဵတ်းသင်ၼႆၶႃႈၼေႃႈ။ ဢူဝ်ႇၶေႇ ၵေႃႈဝႃႈၼၼ်ၵေႃႈ ၶႃႈတေမႃးဝႃႈၼၼ်ၼႃႇၼေႃႈ။ ၶႃႈတေမႃးဢဝ် int ၼေႃႈ၊ int ၼႆႉ ၶႃႈတေဝႃႈ ၶႃႈတေဝႃႈ option ၼႆၶႃႈၼေႃႈ။ ၼႃႇ ၶႂ်ႈမႃးပၼ်သင်ၵေႃႈလႆႈ။ သင်ၸိူဝ်ႉဝႃႈၼေႃႈ if option ၼႆႉ သမ်ႉပဵၼ် J option pane dot yes yes option ၼႆၶႃႈၼေႃႈ။ Yes option ၼႆၵေႃႈ ၶႃႈတေႁဵတ်းသင်ၼႃႇ၊ ၶႃႈတေ clear တွၼ်ႈတႃႇ clear ၼၼ်ႉၼႃႇ ၶႃႈပေႃးမီးဝႆႉ button ဢၼ်ၼိုင်ႈၼေႃႈ ဢၼ်တေ clear ၼၼ်ႉ ၶႃႈတေၵႂႃႇႁႂ်ႈမၼ်းႁဵတ်းၵၢၼ်ၵူၺ်း ၼႆၵေႃႈ prettify dot do click ၼႆၵေႃႈယဝ်ႉၶႃႈ။ ပေႃးဢမ်ႇၸႂ်ႈလူးၼႆၵေႃႈ ၶႃႈတေဢမ်ႇႁဵတ်းသင်ၼႃႇ၊ ပေႃးဢမ်ႇႁဵတ်းသင်ၼႆၵေႃႈ မၼ်းတေဢမ်ႇ clear ပၼ်ၵၼ်ၼႃႇ။ ဢူဝ်ႇၶေႇ ပေႃးၼၼ်ၼႆၵေႃႈ application ႁဝ်း မၼ်းတေဢမ်ႇၶႂ်ႈတဵမ်ထူၼ်ႈလီငၢမ်းၵႂႃႇၶႃႈ။ ၶႃႈတေမႃးသႂ်ႇပၼ် 11 ယဝ်ႉၼႃႇ။ ၸိုဝ်ႈတႄႉ ၶႃႈတေမႃးႁွင်ႉဝႃႈ ၸၢႆးမိူင်းၼႃႇ။ ဢႃႇယုသမ်ႉ 18 မၼ်းတေပဵၼ် beginner ၼႆၵေႃႈ သင်ၸိူဝ်ႉၶႃႈမႃးတဵၵ်းပၼ် add မၼ်းၵေႃႈတေ add ၵႂႃႇ၊ သင်ၸိူဝ်ႉၶႃႈမႃးတဵၵ်းပၼ် yes မၼ်းၵေႃႈတေပဵၼ် clear ၵႂႃႇၼေႃႈ။ 12 ၼေႃႈ သမ်ႉဝႃႈၼၢင်းၼေႃႈ ၶမ်းၼႆၶႃႈလႄႈၼေႃႈ။ မၼ်းတေပဵၼ် 22 မၼ်းတေပဵၼ် elementary ၼႃႇ level 2။ သင်ၸိူဝ်ႉၶႃႈဝႃႈ add ၶိုၼ်းမႃးတဵၵ်းပၼ် no မၼ်းတေဢမ်ႇႁဵတ်းသင်ၼႃႇ။ ဢဝ်ဝႃႈၶႃႈတေမႃး ၼႃႇ မၼ်းတေမီးထႅင်ႈၵူၺ်းၼႃႇ။ 13 ၼၼ်ႉပဵၼ်ၼၢင်းၼေႃႈ ၼၢင်းၸိင်ႇၼႆၶႃႈၼႃႇ ၼၢင်းၸိင်ႇၶႃႈၼေႃႈ။ မၼ်းၵေႃႈတေပဵၼ် 22 ၵူၺ်း elementary မၼ်းတေပဵၼ်ဝႆႉ elementary 1 ၼႆၵေႃႈ add ထႅင်ႈ ယဝ်ႉၵေႃႈ ၶႃႈတေမႃး clear ၼႆၵေႃႈ yes ၼႆၵေႃႈ မၼ်းတေႁၢႆၵႂႃႇ။ ဢူဝ်ႇၶေႇၼႃႇ ၵဵဝ်ႇလူၺ်ႈလွင်ႈၼေႃႈ JDP ႁဝ်းၼႆႉ မၼ်းၵေႃႈတေမီးၼင်ႇၼႆၵူၺ်းၵေႃႈၶႃႈၼေႃႈ။ ဝႆႉဝႃႈ Java Swing ႁဝ်းၼႆႉ မၼ်းတေသုတ်းယဝ်ႉၵႂႃႇတီႈထႆးၶႃႈၼႃႇ။ မႂ်ႇသုင်တင်းသဵင်ႈၶႃႈ။